မိူဝ်ႈၼႆႉၵေႃႈ ပဵၼ်ဝၼ်းၵိူတ်ႇလုၵ်ႈသၢဝ်ၶႃႈႁဝ်း ၶူပ်ႇရွပ်ႈ 7 ပီၼႆၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၼမ်ၶႃႈ ၸဝ်ႈၽၢပ်ႈသမ်လပ်းၶိူင်ႈလိုမ်ႇၼႆၶႃႈ။ ၼၼ်ႉၵေႃႈပဵၼ်ၽႂ်ဢမ်ႇလႆႈၶႃႈ ပဵၼ်ပီႈၸၢႆးၶႃႈလႄႈ တင်းပီႈသၽႆးၼႆၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်ၼႆၶႃႈ။ ၶႃႈႁဝ်းယိၼ်းၸူမ်းၵူႈၵေႃႉၶႃႈ သမ်လပ်းၶွင်ၶႂၼ်ၼႂ်းဝၼ်းမိူဝ်ႈၼႆႉ လႄႈယိၼ်းၸူမ်းပႃးဢူၺ်းၵေႃႉၶႃႈႁဝ်း ၸၢႆးသၢမ် တီႈတူၺ်းပၼ်ၶလိပ်ႉဝီႇတီႇဢူဝ်ႇၶႃႈႁဝ်းလႄႈ ပၼ်ႁႅင်းၶႃႈႁဝ်းတႃႇသေႇၼႆၶႃႈ။ ၼႂ်းဝီႇတီႇဢူဝ်ႇႁူဝ်ၼႆႉတႄႉ ၶႃႈႁဝ်းတေမႃးၽၢၵ်ႇသဵင်ပဵၼ်ၵႂၢမ်းတႆးၼႆၶႃႈ။ တူၺ်းၶႃႈလူး လုၵ်ႈၶႃႈလီၸႂ်တႄႉယဝ်ႉၶႃႈ လႆႈပဝ်ႇၶႅၵ်ႇယဝ်ႉၼႆ ယိၼ်းၸူမ်းတႄႉတႄႉယဝ်ႉၼႆၶႃႈၼေႃႈ။ ၶႃႈၵေႃႈပဵၼ်ဢၼ်ယိၼ်းၸူမ်းၸႂ်တႄႉယဝ်ႉၶႃႈ လႆႈႁၼ်လုၵ်ႈၶႃႈမီးတၢင်းသိူဝ်းၸႂ်။ လုၵ်ႈၶႃႈၵေႃႈမုင်ႈမွင်းမႃးတင်ႈတႄႇ 2-3 လိူၼ်တီႈပူၼ်ႉမႃးယဝ်ႉၶႃႈ။ ထႅင်ႈ 3 လိူၼ် တေပဵၼ်ဝၼ်းၵိူတ်ႇလုၵ်ႈယဝ်ႉၼႆၶႃႈ။ ပေႃးၶႃႈမိူဝ်းဝႄႉႁႃလုၵ်ႈၶႃႈ လုၵ်ႈၶႃႈၵေႃႈတေလၢတ်ႈၶႃႈတႃႇသေႇယဝ်ႉၶႃႈ။ ၶႃႈၵေႃႈယၢမ်ႈလၢတ်ႈလုၵ်ႈၶႃႈဝႃႈ ဢမ်ႇပႆႇလၢတ်ႈ ပႂ်ႉႁႂ်ႈထိုင်ဝၼ်းၵိူတ်ႇၵွၼ်ႇ။ ယဝ်ႉၵေႃႈလုၵ်ႈၶႃႈထၢမ်ဝႃႈ ၶႃႈတေသိုဝ်ႉဢီႈသင်ပၼ်ၼႆၶႃႈၼေႃႈ။ ယဝ်ႉၵေႃႈမီးယူႇပၢတ်ႈၼိုင်ႈ လုၵ်ႈၶႃႈၵေႃႈလႆႈလိူၵ်ႈဝႆႉၼႂ်းထူဝ်းရသပ်းၶႃႈ ဝႃႈလုၵ်ႈၵျိူၵ်ႈဢီႈသင်လၢႆလၢႆ ၵေႃႈတေမီးယူႇပရမၢၼ်းသီႇႁႃႈမဵဝ်းၼႆၶႃႈ။ တႄႇၵေႃႈဝႃႈ ၽိူဝ်ႇဝႃႈထိုင်ဝၼ်းမၼ်းတႄႉတႄႉ ၶႃႈၵေႃႈလႆႈသိုဝ်ႉပၼ်လုၵ်ႈၶႃႈမဵဝ်းလဵဝ်ၵူၺ်းၶႃႈ။ ၶႃႈၵေႃႈလွမ်ဢိုၵ်းၼိုၵ်းၸႂ်သေ ၶေႃးၶူမ်ယူႇၶႃႈ တီႈဢၼ်ၶႃႈဢမ်ႇသိုဝ်ႉလႆႈပၼ်လုၵ်ႈတင်းမူတ်း ၸွမ်းလူၺ်ႈဢၼ်လုၵ်ႈၶႂ်ႈလႆႈၼႆၶႃႈ။ ၼႆၶႃႈ လၢၼ်ဢွၼ်ႇလႄႈလုၵ်ႈၶႃႈၵေႃႈ တေလႆႈၵိၼ်ၶဵၵ်ႉၵၼ်ယဝ်ႉၼႆၶႃႈၼေႃႈ။ တၢင်းလင်လုၵ်ႈၶႃႈၼႆႉၵေႃႈ တေပဵၼ်ဢွၵ်ႇလႄႈၼၢႆးလႄႈလုင်းၼႆၶႃႈ။ ယဝ်ႉၵေႃႈတေမႃးၵႃႈၼႄဢူၺ်းၵေႃႉၶဝ်ပႃးၶႃႈဝႃႈၼႆ။ တူၺ်းၶႃႈလူး လီႁၵ်ႉတႄႉယဝ်ႉၶႃႈ။ လုၵ်ႈၶႃႈႁဝ်းလႄႈတင်းလၢၼ်ဢွၼ်ႇၶႃႈႁဝ်းၼႆႉၵေႃႈ မႃးၵႃႈၸွမ်းၵၼ်ၼႆၶႃႈၼေႃႈ။ ၵႂၢမ်းပုၵ်ႈၼႆႉတႄႉ ဢမ်ႇလၢတ်ႈၵေႃႈ ဢူၺ်းၵေႃႉၶဝ်တေႁူႉယူႇၶႃႈၼေႃႈ ပေႃးဝႃႈႁၼ်လၢႆးၵၢၼ်ယဝ်ႉၼႆ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ တီႈၶဝ်ႈမႃးပၼ်ႁႅင်း။ ဝႆႉၺႃးၵၼ်မႂ်ႇ ဝီႇတီႇဢူဝ်ႇႁူဝ်ၼႃႈၼႆၶႃႈ။ မႂ်ႇသုင်ၶႃႈ။